ၵူႈၵေႃႉႁဝ်းဢွၼ်မႃးတူၺ်းမၢၵ်ႇၸွၵ်းၶိူဝ်း။ ၽႂ်ၸွင်ႇႁွင်ႉမိူၼ်ႁဝ်းႁူႉၼေႃႈ မၢၵ်ႇၸွၵ်းၶိူဝ်း ႁဝ်းလႆႈႁွင်ႉမၢၵ်ႇၸွၵ်းၶိူဝ်းဝႃႈ။ ၼႆႉ မၼ်းမိူၼ်ဢၼ်ၼၼ်ႉၼႆႉ သဝရူတ်ႉ။ မိူဝ်ႈၵေႃႉလဵၵ်ႉတႄႉ ၵႆႉၵႂႃႇၵဵပ်းၵိၼ်ၼႃႇၼေႃႈ၊ မၼ်းဢွၵ်ႇၸွမ်းၸိူဝ်းယုမ်း ၸွမ်းၸိူဝ်းပႃႇၵေႃႈဝႃႈ ရူတ်ႉမၼ်းတေသူမ်ႈသူမ်ႈ မိူၼ်မၢၵ်ႇၸွၵ်းၶိူဝ်း။ မၢၵ်ႇၸွၵ်းၶိူဝ်းမၼ်းတေၵူၺ်းယႂ်ႇၼေႃႈ၊ ဢၼ်ၼၼ်ႉမၼ်းတေပဵၼ်ၵူၺ်းလဵၵ်ႉ။ ဢၼ်ၼၼ်ႉမၼ်းဢွၵ်ႇမႃးၵူၺ်းၶႃႈၼႃႇ၊ ဢမ်ႇလႆႈပုၵ်ႇ ဢမ်ႇလႆႈသွမ်ႈၼႆႉ၊ သုၵ်းၶႃႈ ပေႃးလိူင်မူတ်းဢၼ်ၼႆႉ။ မႃးၸၢမ်းၵိၼ်တူၺ်း။ တၢင်းၼႂ်းၵေႃႈတေပဵၼ်မိူၼ်မၢၵ်ႇၸွၵ်းၶိူဝ်းလီလီၼႃႇ၊ ၵိၼ်တူၺ်း။ ပေႃးမၼ်းသုၵ်းဢႃႈ ပေႃးမၼ်းသုၵ်းႁႅင်းၼႆ မၼ်းပေႃးသူမ်ႈၶႃႈ ၵူႈၵေႃႉ။ မၼ်းတေဢွၵ်ႇၸဵမ်းၸဵမ်းၼႆႉ တႄႉဢူၺ်းလဵၵ်ႉပႅတ်ႈဢိတ်းၼေႃႈ။